မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 6 မႂ်ႇ 4 ၶမ်ႈ တူၵ်းမႅၼ်ႈဝၼ်းထီႉ 30 လိူၼ်ဢေႇပရႄႇ ပီ 2025 ၶႃႈၸၢႆးမဵဝ်းဢူး တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ယၢမ်းလဵဝ် သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈတိုၵ်းသိုၵ်းတဢၢင်း ၼႂ်းၸႄႈဝဵင်းၼွင်ၶဵဝ် ႁၢၼ်ႉၶၢႆၶမ်းဝဵင်းလိူဝ်ႇ ၺႃးၸူၼ် သုမ်းၵႂႃႇၶမ်းၼပ်ႉငိုၼ်းႁူဝ်ႁဵင်သႅၼ် ၵူၼ်းၸၢႆးၵေႃႉၼိုင်ႈ ၺႃးၶႃႈတၢႆတီႈဝဵင်းၵဵင်းတုင်။ ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈဢေႃႈ။ ဢေႃႈၶႃႈ ယၢမ်းလဵဝ် သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈတိုၵ်းသိုၵ်းတဢၢင်း ၼႂ်းၸႄႈဝဵင်းၼွင်ၶဵဝ်လၢႆတီႈ ယင်းၸႂ်ႉပႃးမၢၵ်ႇလူင် ဢၼ်မီးၵွင်ႉ ပွႆႇသႂ်ႇၼႂ်းပိုၼ်ႉတီႈပႃးၼႆၶႃႈ။ ၶႃႈ ၵူၼ်းၼႂ်းပိုၼ်ႉတီႈဝၢၼ်ႈတွင်းၶမ်းၶဝ်လၢတ်ႈဝႃႈ ဢၼ်ပဵၼ်ပၢင်တိုၵ်းၼႆႉ ပဵၼ်ၸွမ်းႁိမ်းႁွမ်းဝၢၼ်ႈတွင်းၶမ်း။ သိုၵ်းမၢၼ်ႈယူႇတီႈတပ်ႉၵွင်လူင် 902 ၼၼ်ႉသေ ယိုဝ်းၵွင်ႈလူင်သႂ်ႇ ၸွမ်းဝၢၼ်ႈၸွမ်းသူၼ်ၵူၼ်းမိူင်း။ ၼႂ်းဝၼ်းထီႉ 29 လိူၼ်ဢေႇပရႄႇ ဝၼ်းလဵဝ်ၵူၺ်း ပွႆႇမၢၵ်ႇပႃးၵွင်ႉ 11 လုၵ်ႈ ဢၼ်ၼမ်ပႃးၼႆႉ 29 လုၵ်ႈၼႆၶႃႈ။ ၶႃႈ ၸုမ်းသိုၵ်းမၢၼ်ႈ ဢၼ်ၶဝ်ႈမႃးၼႂ်းပိုၼ်ႉတီႈၼႆႉ ဢၢၼ်းယိုတ်းၶိုၼ်းၸွမ်းႁိမ်းႁွမ်းဝၢၼ်ႈတွင်းၶမ်းသေ ပိုတ်ႇၼႃႈသိုၵ်းၶဝ်ႈၸူး ၸုမ်းသိုၵ်းတဢၢင်း ဢွၼ်မႃးသွၼ်ႈဝႆႉၸွမ်းဝတ်ႉၼွင်လႅင်လႄႈ ႁူင်းႁဵၼ်းၸိူဝ်းၼႆႉၼႆၶႃႈ။ သိုၵ်းမၢၼ်ႈၼႆႉ လိူဝ်သေပိုတ်ႇၼႃႈသိုၵ်း ပွတ်းၸၢၼ်းဝဵင်းၼွင်ၶဵဝ်ယဝ်ႉ ပွတ်းတူၵ်းဝဵင်းၼွင်ၶဵဝ် မိူၼ်ၼင်ႇၸိူဝ်းဢုမ်ႇတီးၸိူဝ်းၼႆႉၵေႃႈ ၶဝ်ႈၸူး ပၢင်တိုၵ်း ၸွမ်းသိုၵ်းတဢၢင်း TNLA ၼႆၶႃႈ။ ၶႃႈ ၼႂ်းဝၼ်းထီႉ 27 လိူၼ်ဢေႇပရႄႇၼႆႉၵေႃႈ ယွၼ်ႉသိုၵ်းမၢၼ်ႈၸႂ်ႉႁိူဝ်းမိၼ်သေ ပွႆႇမၢၵ်ႇသႂ်ႇတီႈဝၢၼ်ႈတႄႉသႄႉလႄႈ ၵူၼ်းမိူင်းသွင်ၵေႃႉလူႉတၢႆ ႁိူၼ်းယေးၵူၼ်းမိူင်းၵေႃႈလူႉၵွႆတင်းၼမ်။ ၶႃႈ ယၢမ်းလဵဝ် သိုၵ်းမၢၼ်ႈပိုၼ်ၽၢဝ်ႇ ၵၢၼ်ၵိုတ်းတိုၵ်းၸူဝ်ႈၶၢဝ်းသေတႃႉ တိုၵ်ႉဢဝ်ၵွင်ႈလူင် မၢၵ်ႇလူင် ႁိူဝ်းမိၼ်ၸိူဝ်းၼႆႉ ပွႆႇမၢၵ်ႇယူႇတိၵ်းတိၵ်းၼႆၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ပူၼ်ႉမႃးလၢႆသိပ်းပီ ပီႈၼွင်ႉၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ ယူႇသဝ်းႁူမ်ႈၵၼ်မႃး ၵတ်းၵတ်းယဵၼ်ယဵၼ် ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ ၽွင်းမီးပွႆးမီးလၢမ်း ၶႅၵ်ႇလီပၢင်ၸႃႉၸိူဝ်းၼႆႉၵေႃႈ ၶဝ်ႈႁူမ်ႈၸွႆႈထႅမ်ၵၼ်မႃး။ ၵူၺ်းၵႃႈ ဝၢႆးသိုၵ်းမၢၼ်ႈသိမ်းဢႃႇၼႃႇဝၢၼ်ႈမိူင်း သုၵ်ႉယုင်ႈဢမ်ႇၼိမ်သဝ်းၼႆႉ ၵၢၼ်တူင်ႇဝူင်းၵူၼ်းၼႂ်းမိူင်းတႆးၵေႃႈ ၶၢတ်ႇၵၢၼ်ၵပ်းသိုပ်ႇၵပ်းသၢၼ် ၽၢတ်ႇၽႄတႅၵ်ႇယၢႆႈၵၼ်ပဵၼ်မူႇပဵၼ်ၸုမ်း။ ၸၢဝ်းၶိူဝ်းၼႂ်းမိူင်းတႆးၵေႃႈ ၽၢတ်ႇယၢၼ်ၵၼ် ဢဝ်တူဝ်လွတ်ႈၼႂ်းပၢင်တိုၵ်းႁင်းၽႂ်မၼ်း တေႃႇထိုင်ယၢမ်းလဵဝ်။ ၾိင်ႈလီႁၵ်ႉဢၼ်ယၢမ်ႈမီးမႃးၸိူဝ်းၼၼ်ႉၵေႃႈ ၸၢင်ႈႁၢႆၵႂႃႇၵူႈမိူဝ်ႈၵူႈဝၼ်းလႄႈ ယင်းလီမႆႈၸႂ်တႃႇသႅၼ်းႁုၼ်ႈမႂ်ႇမိူဝ်းၼႃႈယဝ်ႉၼႆၶႃႈ။ ယွၼ်ႉၼၼ် ၽွင်းၶၢဝ်းၼႆႉ လွၵ်းလၢႆးၵၢၼ်ႁူၺ်းသူၼ်း ၼင်ႇႁိုဝ်ၶိူဝ်းၵူၼ်းတေၸၢတ်ႈတႅၵ်ႇငၢႆႈၵၼ်ၼၼ်ႉၵေႃႈ မၼ်းငၢႆႈၶိုၼ်ႈမႃးၵူႈမိူဝ်ႈၵူႈဝၼ်းလႄႈ ႁဝ်းၶႃႈထုၵ်ႇလီၾၢင်ႉတႄႉတႄႉၼႆၶႃႈ။ ဢၼ်ႁဝ်းၶႃႈထုၵ်ႇလီၾၢင်ႉၵေႃႈ မိူၼ်ၼင်ႇ ၵၢၼ်သေႃႇသူၼ်းၼိူဝ်ဢွၼ်ႊလၢႆႊ လွင်ႈသႄႉၼႄးသုၼ်ႇတူဝ်ၵူၼ်း သႄႉၼႄးၼိူဝ်ၸၢဝ်းၶိူဝ်းၸိူဝ်းၼႆႉ ၼႆႉတေႁဵတ်းႁႂ်ႈၸၢဝ်းၶိူဝ်းၽိတ်းၽႅၵ်ႇ ပွင်ႉလႃႇၵၼ်ၼိူဝ်ဢွၼ်ႊလၢႆႊၸိူဝ်းၼႆႉလႄႈ ၸၢင်ႈႁၼ်ၽိတ်းထၢင်ႇထိူမ်ၼိူဝ်ၵၼ်။ လွင်ႈၼႆႉ သင်ႁဝ်းၶႃႈဝႆႉမဝ်မၢင် ဢမ်ႇၾၢင်ႉ ဢမ်ႇဝႆႉသတိသေ ဢမ်ႇႁႃလၢႆးတၢင်းၵႄႈၼႆ ၸၢင်ႈၸႂ်ႉဢဵၼ်ႁႅင်းၵႄႈလိတ်ႈလႄႈ ၸၢင်ႈပဵၼ်ပၼ်ႁႃၼႂ်းၵႄႈၸၢဝ်းၶိူဝ်း ပေႃးထုၵ်ႉၶႃႈႁႅမ်ၵၼ်ဢမ်ႇႁၢင်ႉၼႆၶႃႈ။ ယွၼ်ႉႁဝ်းၶႃႈလႆႈယူႇႁူမ်ႈမိူင်း ယူႇႁူမ်ႈဝဵင်း ယူႇႁူမ်ႈဝၢၼ်ႈ ယူႇႁူမ်ႈပွၵ်ႉ ယူႇႁိမ်းႁွမ်းၵိၼ်ၸမ်ၵၼ်လႄႈ သင်မီးပၼ်ႁႃၼႂ်းၵႄႈႁဝ်းၶႃႈမႃး ထုၵ်ႇလီဝႆႉၼမ်ႉၼၵ်း ႁူမ်ႈၵၼ်ၸွႆႈၵႄႈလိတ်ႈၸွမ်းၵၼ် ဝႆႉၸႂ်ယႂ်ႇၸႂ်ယၢဝ်း ဢုပ်ႇဢူဝ်းၵၼ် ပၼ်တၢင်းႁၼ်ထိုင်ၵၼ်ၸိူဝ်းၼႆႉ ဢၼ်လမ်ႇလွင်ႈၵေႃႈ ပိၼ်ႇပၢႆႇမၵ်းမၼ်ႈၵၼ် ယုမ်ႇယမ်ၼိူဝ်ၵၼ်။ ႁဝ်းၶႃႈၵူႈၸၢဝ်းၶိူဝ်း တိုၼ်းတေယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ်ၵႂႃႇလႆႈမိူဝ်းၼႃႈ။ ယွၼ်ႉဝႃႈ လွင်ႈယူႇသဝ်းႁူမ်ႈၵၼ် ၵတ်းၵတ်းယဵၼ်ယဵၼ်ၼႆႉ တေၸၢင်ႈၸုင်ၸၼ်ဝၢၼ်ႈမိူင်းၶိုၼ်ႈယႂ်ႇၵတ်းယဵၼ်သိူဝ်းသႃႇ တေၸၢင်ႈပူၵ်းပွင်ၼမ်ႉၵတ်ႉတၢင်းမေႃ တႃႇသႅၼ်းႁုၼ်ႈမႂ်ႇႁဝ်းမိူဝ်းၼႃႈၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ပူၼ်ႉမႃးၼႂ်းဝၼ်းထီႉ 28 လိူၼ်ဢေႇပရႄႇ ပီ 2025 မီးၵူၼ်းၸူၼ်ႁႃႈၵေႃႉ ၶဝ်ႈၸူၼ်ႁၢၼ်ႉၶၢႆၶမ်း သူၺ်ႇသႃႇမၼီႇ ၼႂ်းပွၵ်ႉဢွင်ႇပဵၼ်လႄႇ ၸႄႈဝဵင်းဢွင်ႇၶျၢမ်းသႃႇ ဝဵင်းလိူဝ်ႇ ၵူၼ်းႁၢႆႉလႆႈၵႂႃႇ ၶမ်းမွၵ်ႈ 23 ၵျၢပ်ႈ ပဵၼ်ငိုၼ်းမွၵ်ႈ 1600 သႅၼ် ႁူမ်ႈပႃးၾူၼ်းၼႆၶႃႈ။ ၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းႁူႉႁၼ်ပိူင်ပဵၼ်မၼ်း လၢတ်ႈတီႈသိုဝ်ႇၶၢဝ်ႇၶိတ်ႉသိတ်ႉဝႃႈ ယၢမ်းဝၢႆးဝၼ်းမွၵ်ႈ 3 မူင်း ၵူၼ်းၸၢႆးႁႃႈၵေႃႉ ၶီႇၵႃးႁွၼ်ႇတႃႇ ဢဵၼ်ႇသၢႆႉ သီလမ်လမ်းၼိုင်ႈ ပႃးတင်းၵွင်ႈသေ မႃးၵိုတ်းႁိမ်းႁၢၼ်ႉၶၢႆၶမ်းယဝ်ႉ ၶဝ်ႈၸူၼ် ဢဝ်ၵႂႃႇၶမ်းၼႂ်းႁၢၼ်ႉလႄႈ ၾူၼ်းၵူၼ်းပႂ်ႉႁၢၼ်ႉၼၼ်ႉပႃး။ ဝၢႆးၼၼ်ႉ ၸင်ႇပလိၵ်ႈသိုၵ်းမၢၼ်ႈၶဝ် ပိၵ်ႉသဵၼ်ႈတၢင်း ၵူတ်ႇထတ်းလူတ်ႉၵႃး ၵူၼ်းၵႂႃႇမႃး တေႃႇထိုင်ဝၼ်းထီႉ 29 ၵၢင်ၼႂ် ၵူၼ်းႁၢႆႉတႄႉ ပႆႇၺွပ်းလႆႈၼႆၶႃႈ။ ဢေႃႈၶႃႈ ဝၢႆးဢိင်သၼ်ႇၽႅၼ်ႇလိၼ်ဝႆႁႅင်းယႂ်ႇ တီႈဝဵင်းလိူဝ်ႇယဝ်ႉ ၵူၼ်းမိူင်းလႆႈမၢတ်ႇၸဵပ်းလူႉတၢႆၼမ် ႁိူၼ်းယေးၵူၼ်းမိူင်းၵူၼ်ႇပင်း မၢင်ပွၵ်ႉ ၾႆးမႆႈပႃးထႅင်ႈ။ ယၢမ်းလဵဝ်သမ်ႉ ၽူႈလၵ်ႉၵူၼ်းၸူၼ်ၵေႃႈ လိူင်ႇၼမ်မႃး ၵူႈမိုဝ်ႉၵူႈဝၼ်းလႄႈ ႁဵတ်းႁႂ်ႈၵူၼ်းမိူင်း ဢမ်ႇမီးလွင်ႈႁူမ်ႇလူမ်ႈယဝ်ႉၼႆၶႃႈ။ ၶႃႈ ၶၢဝ်ႇႁူဝ်ၼႆႉ ၽူႈသိုဝ်ႇၶၢဝ်ႇၶႃႈ သုၼ်ႁၵ်ႉ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉ ၾၢႆႇတႆးႁဝ်းၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်း ၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈ တေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ ႁူမ်ႈပႃးတီႈ ယူႇထုပ်ႉ ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ၵူၼ်းၸၢႆးၵေႃႉၼိုင်ႈ ယူႇဝဵင်းၵဵင်းတုင် ႁၢႆဢွၵ်ႇႁိူၼ်း 2 ဝၼ်း ၽိူဝ်ႇထူပ်းႁၼ် ၺႃးၶႃႈတၢႆယူႇႁိမ်းတၢင်းလတ်းၼွၵ်ႈဝဵင်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈဝႃႈ ၸၢႆးၵေႃႉၼႆႉ ၸိုဝ်ႈႁွင်ႉ သူမ်သီ ယူႇတီႈၵဝ်ႈၵေႃႉ ဝဵင်းၵဵင်းတုင် ႁၢႆတူဝ်ၵႂႃႇ မိူဝ်ႈဝၼ်းထီႉ 26 လိူၼ်ဢေႇပရႄႇ ပီ 2025 ယၢမ်းၵၢင်ၶမ်ႈ။ ယွၼ်ႉဢမ်ႇပွၵ်ႈၶိုၼ်းႁိူၼ်းလႄႈ ၵူၼ်းၼႂ်းႁိူၼ်းမႆႈၸႂ်သေ ဢွၼ်ၵႂႃႇသွၵ်ႈႁႃလၢႆတီႈ ၵူၺ်းၵႃႈဢမ်ႇႁၼ် တေႃႇထိုင်မိူဝ်ႈဝႃးၵၢင်ၼႂ်ၼႆၶႃႈ။ ၶႃႈ ဝၢႆးၼၼ်ႉ ၼႂ်းဝၼ်းထီႉ 29 လိူၼ်ဢေႇပရႄႇ မိူဝ်ႈဝႃးၼႆႉ မီးၵူၼ်းထူပ်းႁၼ်တူဝ်တၢႆမၼ်း ၸွမ်းသဵၼ်ႈတၢင်းလတ်းဢွၵ်ႇဝဵင်း ၼွၼ်းတၢႆဝႆႉႁိမ်းၶၢင်ႈတၢင်း လၢမ်းၶၢတ်ႈဝႃႈ လႅပ်ႈၺႃးၵူၼ်းႁၢႆႉၶႃႈတၢႆၼႆၶႃႈ။ ဝၢႆးသူင်ႇတူဝ်တီႈႁူင်းယႃယဝ်ႉ ၽႃႇတတ်းၵူတ်ႇထတ်းတူၺ်းလႄႈ ၸင်ႇႁူႉဝႃႈပဵၼ်ၸၢႆးသူမ်သီ ဢၼ်ႁၢႆၵႂႃႇၼၼ်ႉၼႆၶႃႈ။ ၶႃႈ ၵူၼ်းဝၢၼ်ႈၶဝ်ယင်းလၢတ်ႈထႅင်ႈဝႃႈ ၸႂ်ဢမ်ႇလီၸွမ်းပိူင်ပဵၼ်လွင်ႈၼႆႉ မၼ်းၸၢႆးၼႆႉ ဢမ်ႇမီးပၼ်ႁႃၵၼ်တင်းတၢင်ႇၵေႃႉသေပွၵ်ႈ ပဵၼ်ၵူၼ်းၸႂ်လီ။ ယၢမ်းလဵဝ် တီႈဝဵင်းၵဵင်းတုင်ၼႆႉ ဢမ်ႇမီးလွင်ႈႁူမ်ႇလူမ်ႈ ဢမ်ႇၵႂႃႇတၢင်းလႂ်မႃးတၢင်းလႂ်ၵေႃႈ လႆႈမႆႈၸႂ်ယဝ်ႉလႄႈ လႆႈၾၢင်ႉၵၼ်ယူႇၵူႈၶၢဝ်းယၢမ်းယဝ်ႉၼႆၶႃႈ။ ၶႃႈ ၶမ်းမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ ၾဵတ်ႉပုၵ်ႉၽဵတ်ႉ သျၢၼ်းၼိဝ်း တီႈ ယူႇထုပ်ႉ တင်း ထႄႇလီႇၵရႅမ်ႇ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။